မၼ်းတိုၵ်းပေႉလႆႈ မၼ်းပေႉၵၼ်လႆႈ။ ထႆးၼႆႉ ၶဝ်မီး 400,000 ၼႆ ပေႃးၵူၼ်းၶဝ်တၢႆသႅၼ်ၼႆ ၵမ်ႇပေႃးတီးယႃးၼႆႉ လိူဝ်ၵေႃႉယဝ်ႉ။ ၶဝ်တေမႃးၼမ်တၢၼ်ႇႁိုဝ်ၵေႃႈယဝ်ႉ မိူဝ်ႈလဵဝ်ၼႆႉ ထႆးၼႆႉ မၢင်ဝႅတ်ႈၶူဝ်ၶဝ်ၼေႃႈ ၶူဝ်ၶၢမ်ႈၼမ်ႉ ၶၢမ်ႈႁူၺ်ႈ ၶၢမ်ႈလွႆ တီႈလႂ်တီႈၶဝ်ၵၢၼ်းၶိုၼ်ႈမႃးၼႆႉ ထႅင်ႈဢိတ်းၼႆႉ မိူဝ်ႈလဵဝ်ၼႆႉ ၶဝ်ယူႇၼႂ်းႁူးထမ်ႈ ယူႇၼႂ်းႁူးထမ်ႈၵေႃႈ ထႆးၼႆႉ တေဢဝ်ၶိူင်ႈမိၼ် ဢၼ်တၢင်ႇမၢၵ်ႇၼၵ်းၼၵ်းၼၼ်ႉၼႆႉ ပွႆႇပၼ်ၶဝ်ထႅင်ႈဢိတ်းၼႃႇ ပေႃးမၼ်းယဝ်ႉလႄႈၼႃႇ။ တႄႇဝႃႈ ထႆးၼႆႉၵေႃႈ ၼႅပ်ႈဢဝ်ၶၢဝ်းယၢမ်းၼႆႉ 24 ၸူဝ်ႈမူင်းဢႃႈ ထႆးၶဝ်ႈပၢင်တိုၵ်းၼႆႉၶႃႈၼႃႇ။ ထႆးၶဝ်ႈပၢင်တိုၵ်းတေႃႇၵမ်ႇပူးၶျႃးၼႆႉ 24 ၸူဝ်ႈမူင်း မၢင်ႁဵတ်းၼၼ်လႄႈၼႃႇ မၢင်ႁဵတ်းၼၼ်လႄႈ ၵေႃႈဝႃႈ မၢင်ၵမ်းၵေႃႈယဵၼ် မၢင် ပေႃးမၼ်းမိူဝ်ႈလဵဝ်ၼႆႉ မၢင်ၼႆႉ ၸဵတ်းၸင်ႇဝတ်ႇၶႃႈလူးၼေႃႈ ၸဵတ်းၸႄႈတွၼ်ႈဢႃႈ ၸဵတ်းၸႄႈတွၼ်ႈဢႃႈ တီႈၸပ်းထႆးလႄႈ ၵမ်ႇပူးၶျႃးၼႆႉ မၢင်ၵူႈၸႄႈတွၼ်ႈၼႃႇ။ ဢမ်ႇဝႃႈတေပဵၼ် သုရိၼ်းၼႆႉ သီသၵဵတ်ႇၼႆႉ ၸယၽုမ်းၼႆႉ သႃႇၵႅဝ်ႈၼႆႉ ႁဵတ်းၼႆၼႃႇၶႃႈၼေႃႈ။ သရပူရီ သရပူရီ လၢတ်ႈပူရီ ၶဝ်ဢမ်ႇၶႂ်ႈတွင်းလႄႈတီႈၼႆႈ။ တၢင်းၼႆႉ ၶဝ်မၢင်ၼႆႉ ၸဵတ်းၸႄႈတွၼ်ႈၼေႃႈ ၸဵတ်းၸင်ႇဝတ်ႇ မၢင်ၼႆႉ ၸဵတ်းၸင်ႇဝတ်ႇၼေႃႈ တင်ႈတႄႇဝၼ်းထီႉ 7 ၼႃႇ တင်ႈတႄႇဝၼ်းထီႉ 7 မႃးတေႃႇထိုင်ဝၼ်းထီႉ 20 ၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ 13 ဝၼ်းၼေႃႈၶႃႈၼေႃႈ 13 ဝၼ်း။ ၶၢဝ်းတၢင်းပၢင်တိုၵ်း 13 ဝၼ်းၼႆႉၼႆႉ သိုၵ်းထႆးလႆႈတၢႆၵႂႃႇၼႆႉ 22 ၵေႃႉဝႆႉၼေႃႈ 22 ၵေႃႉၼႆႉ ၶဝ်သေလၢႆၼႃႇဝႃႈၼႃႇ ဢမ်ႇၸႂ်ႈဝႃႈ ၶဝ်သေလၢႆ ၶဝ်သေလၢႆၼႃႇ မၼ်းဢဝ်ၶိုၼ်းလႆႈၵေႃႈ သေလၢႆၼႃႇ ၵေႃႈ မၼ်းၸင်ႇႁိုဝ် ၶဝ်ဝႃႈ ပၢင်တိုၵ်းၼႆႉ ႁႂ်ႈမၼ်းယဝ်ႉဝႆးဝႆးၼႃႇ ၶဝ်လႆႈၶဝ်ယိူင်းဢၢၼ်းႁႂ်ႈဝႆး မိူဝ်ႈၸဝ်ႉၼႆႉ ၶဝ်ယိူင်းဢၢၼ်းၼႆႉ ယိူင်းဢၢၼ်း 5 ဝၼ်းၼႆႉၵွၼ်ႇၼႃႇ ၵေႃႈမၼ်းယဝ်ႉလႆႈၶႃႈၼႃႇ ၵမ်ႇပူးၶျႃးဢမ်ႇယွမ်းၶႃႈၼေႃႈ။ ၵမ်းၼႆႉ 13 ဝၼ်းၼႆႉ ၵမ်ႇပူးၶျႃးယွမ်းမႃးၼႆႉ ပႆႇမီးၼႅဝ်းတၢင်းဝႃႈတေယွမ်းၶႃႈ။ ပေႃးမႃးတူၺ်းႁုၼ်းသဵၼ်ႇ တိုၵ်ႉသင်ႇၵူၼ်းမၼ်းၼႆႉ ၽိုၵ်းသိုၵ်းထႅင်ႈတိၵ်းတိၵ်းၼႃႇ ၽိုၵ်းသိုၵ်းတေမႃးတႅၼ်းၵူၼ်းတၢႆၼႆႉၼႃႇ တေဢဝ်ၶဝ်ႈၼႃႈသိုၵ်းမႃးထႅင်ႈ။ ထႆးၵေႃႈဢမ်ႇၸၢင်ႈႁိုဝ် မၼ်းၵေႃႈလႆႈၵမ်ႈပၢၵ်ႇၵမ်ႈၵၢႆႇမၢင်လဵဝ်ၼႃႇ ဢီးလူၵၼ်ၵေႃႈဢမ်ႇၸၢင်ႈႁိုဝ်ၼႃႇ ၵေႃႉသင်ႇၶဝ်ႈတီႈၶႃႈလႄႈ ဝႃႈၵေႃႉသင်ႇၶဝ်ႈတီႈၵေႃႉ မၼ်းၵေႃႈ မၼ်းၵေႃႈတၢႆၶႃႈလူးၼေႃႈ မၼ်းၵေႃႈသုမ်းၶႃႈလူး။ မိူဝ်ႈလဵဝ်တႄႉ ဢၼ်ပဵၼ်ပိုၼ်ႉတီႈလမ်ႇလွင်ႈလမ်ႇလွင်ႈၼႆႉ ထႆးၼႆႉ ၶႂ်ႈဝႃႈယိုတ်းလႆႈမူတ်းယဝ်ႉၶႃႈၼေႃႈ။ ဝႃႈတေပဵၼ် ၼိူၼ်း 500 ယဝ်ႉၵေႃႈ ၼိူၼ်း 200 ၼိူၼ်း 350 ၼိူၼ်း 350 ၼေႃႈ 350 ၼၼ်ႉၶႃႈၼႃႇ။ ၼိူၼ်း 350 ၼိူၼ်း 500 ယဝ်ႉၵေႃႈ ပႃႇသၢတ်ႇတႃၶႂၢႆး ၽူးမၢၵ်ႇၶိူဝ် ၼွင်ယႃႈၸၢၼ်း ၼွင်ယႃႈၵႅဝ်ႈ ၸိူဝ်းၼႆႉ ထႆးလႆႈမူတ်းယဝ်ႉ။ ၵူၺ်းၵႃႈဝႃႈ မၢင်ပိုၼ်ႉတီႈၼႆႉ ထႆးတေဢမ်ႇယူႇလႆႈၼေႃႈ လိုပ်ႈလႆႈလိုပ်ႈဢွၵ်ႇၵႂႃႇလႆႈယဝ်ႉ။ ၵူၺ်းၵႃႈ ထႆးတေၶဝ်ႈၵႂႃႇပုတ်ႈတႅၼ်းတီႈယူႇၼၼ်ႉ ထႆးဢမ်ႇယူႇလႆႈ ယွၼ်ႉပိူဝ်ႈဝႃႈ ၶိူင်ႈမိၼ် ဢဝ်ၶိူင်ႈမိၼ်လႄႈ ၶိူင်ႈ BM-21 ၼၼ်ႉ တိုၵ်ႉယိုဝ်းမႃးထိုင်လႆႈတိၵ်းတိၵ်းၶႃႈၼေႃႈ။ ပေႃးတီႈၼႆႈတႄႉ ထႆးၶဝ်ၼႆႉ ပေႃးၶဝ်လႆႈတီႈ 350 ၼႆႉ ၶဝ်လႆႈဢဝ်ၼႃႇၼေႃႈ၊ 350 ၼႆႉ ၶဝ်လႆႈဝႃႈ မၼ်းလႆႈ 100 တဵမ်ဢႃႈ။ ၵူၺ်းဝႃႈ ၶဝ်တေလႆႈပႂ်ႉၾၢင်ႉသတိဝႃႈ ၶိူင်ႈၸရူတ်ႇ BM ၼႆႉ တေလုၵ်ႉတၢင်းလႂ်မႃးၼႆ ထႆးၶဝ်ၼႆႉ ၶဝ်ၸွပ်ႇသွၵ်ႈဝႆႉလဵဝ်ၼႃႇ၊ တင်းလၢဝ်ထဵမ်ၼႆႉ ၶဝ်ၵေႃႈႁၢင်ႈဝႆႉမူတ်းဢႃႈ။ ၶဝ်ၸွပ်ႇသွၵ်ႈဝႆႉဝႃႈ ပေႃးဝႃႈ ဢွမ်ၼႃႈသဵၼ်ႈၼႆႉၼႆ ၶဝ်ၵေႃႈတေယႃႉပႅတ်ႈဢႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ပဵၼ်ၽၢႆႇပွင်ၵၢၼ်သိုၵ်း တၢင်းၵၢင်ႁၢဝ်ၶႃႈၼေႃႈ၊ သိုၵ်းၵၢင်ႁၢဝ်ၼႆႉၶႃႈၼႃႇ၊ သိုၵ်းၶိူင်ႈမိၼ်ၼႆႉၶႃႈၼႃႇ။ မၼ်းၸဝ်ႈပိုၼ်ၽၢဝ်ႇဝႆႉဝႃႈ မိူဝ်ႈလဵဝ်ႁဝ်းမၢင်ပႅတ်ႈယဝ်ႉ ၶူဝ်ဢၼ်တေၶၢမ်ႈမႃးၸူးႁဝ်းလႆႈၼႆႉ သၢမ်သဵၼ်ႈၼႃႇ၊ သၢမ်သဵၼ်ႈၼႃႇ၊ ဢၼ်ပဵၼ်ၶူဝ်ယႂ်ႇယႂ်ႇၼႆႉၶႃႈၼႃႇ၊ သၢမ်တီႈ။ သင်ၸိူဝ်ႉဝႃႈ ႁဵတ်းသင်လႄႈ ထႆးၶဝ်ၼႆႉ ပွႆႇႁႂ်ႈႁၵ်းၵၢင်ၵၼ်ၵမ်းလဵဝ်လႃႇ၊ တိုၵ်ႉၶၢမ်ႈမႃးလႄႈၼႃႇ၊ ထႆးၶဝ်သမ်ႉဝႃႈလႃႇၼႆ ႁႂ်ႈမၼ်းပေႃးဝႃႈမၼ်းပဵၼ်လႆႈၼႆ ၶဝ်တေႁႂ်ႈမၼ်းၵႂႃႇၼိုင်ႈၽၢၵ်ႇဢေႈ၊ ပေႃးၼိုင်ႈၽၢၵ်ႇၼႆ လူတ်ႉတၢင်ႇၸရူတ်ႇလၢႆလမ်းၵွင်ႈၼႃႇ၊ ပေႃးဝႃႈ BM-21 ၼၼ်ႉ မၼ်းမႃးလႆႈၼၼ်ႉၶႃႈၼေႃႈ။ ၵေႃႈ ၵူၺ်းၵႃႈ တွၼ်ႈတႃႇၵူၼ်းမိူင်းၵႂႃႇၵေႃႈ မႃးလႆႈ ႁႂ်ႈမၼ်းၵႂႃႇလႆႈၼႃႇ၊ ႁႂ်ႈလူတ်ႉၶိူင်ႈၸိူဝ်းၼႆႉ တေၵႂႃႇလႆႈၼႆ ၶဝ်တေ ၶဝ်ဝႃႈၸိူင်ႉၼၼ် ၶဝ်တေမၢင်ပႅတ်ႈၼိုင်ႈၽၢၵ်ႇ ၼိုင်ႈၽၢၵ်ႇ၊ မၢင်ဢၼ်ၵေႃႈ ၵႂႃႇတင်းမူတ်းၵေႃႈၶႃႈၼေႃႈ။ ၸိူင်ႉၼႆ ၶဝ်တေမၢင်ၸိူင်ႉၼႆ။ တႄႇဝႃႈ မိူဝ်ႈလဵဝ်ၼႆႉၼႆႉ သိုၵ်းၵမ်ႇပူးၶျႃးတႄႉ ဢၼ်ပဵၼ်ပိုၼ်ႉတီႈလမ်ႇလွင်ႈလမ်ႇလွင်ႈၼၼ်ႉ သိုၵ်းထႆးယိုတ်းလႆႈမူတ်းယဝ်ႉၼႃႇ၊ ယိုတ်းလႆႈမူတ်းယဝ်ႉ ၵူၺ်းၵႃႈ ဢမ်ႇယူႇလႆႈၼႃႇ။ ယွၼ်ႉပိူဝ်ႈၼႆ မိူဝ်ႈလဵဝ်ၼႆႉ ၶဝ်ယိုတ်းလႆႈၼႆႉ ပေႃးဝႃႈတူၵ်းလူင်းၵၼ်ပုပ်ႉၼႆ တီႈၼႆႈၸိူဝ်းၼႆႉ ထႆးယူႇဝႆႉမူတ်းယဝ်ႉၼႃႇ။ ပေႃးတူၵ်းလူင်းၵၼ်ၼႆပုပ်ႉၼႆ ထႆးယူႇဝႆႉမူတ်းယဝ်ႉ။ ၵမ်းၼႆႉ တေႃႇႁႂ်ႈၵမ်ႇပူးၶျႃးၼႆႉ ထွႆသိုၵ်းဢွၵ်ႇၵႂႃႇတၢင်းပုၼ်ႉ ယဝ်ႉၵေႃႈ ၵွင်ႈလူင် ယႃႇပေႁၢင်ႈမႃးၸူးထႆး ယႃႇဝၢႆႇပၢၵ်ႇၵွင်ႈမႃးၸူးထႆး။ ပေႃးႁဵတ်းၸိူင်ႉၼၼ်ၼၼ်ႉၼႆႉ ထႆးၵေႃႈ ၸိူဝ်းမၢင်တီႈၸိူဝ်းၼၼ်ႉၼႃႇ ထႆးၵေႃႈတေၸၢင်ႈ ပေႃးဝႃႈတူၵ်းလူင်းၵၼ်လႆႈတႄႉတႄႉၶႃႈၼေႃႈ ထႆးၵေႃႈတေၸၢင်ႈထွႆပၼ်မၢင်ပိုၼ်ႉတီႈယူႇၼေႃႈ။ ၵေႃႈယဝ်ႉၵေႃႈ တေၶိုၼ်းမႃးၶိတ်ႇတႅမ်ႈ ႁၢင်ႈၽႅၼ်ႇလိၼ်မႂ်ႇ မၼ်းၸင်ႇဝႃႈ လၵ်းလႅၼ်လိၼ်ၶဝ် ထိုင်တီႈလႂ် ၵမ်ႇပူးၶျႃးထိုင်တီႈလႂ် ထႆးထိုင်တီႈလႂ်ၼႆႉ ႁႂ်ႈၶဝ်တူၵ်းလူင်းတင်းသွင်ၽၢႆႇ။ ၵူၺ်းၵႃႈ ယႃႇပေဢဝ်ၵႂႃႇတၢင်ႇလၢတ်ႈတီႈ ယႃႇပေဢဝ်ၵႂႃႇႁႂ်ႈ UN ၶဝ်မႃးတႅပ်းတတ်းပၼ်ၼႃႇ။ ထႆးလႄႈၶဝ် တိုၼ်းႁပ်ႉလွင်ႈ UN ၶႃႈၼေႃႈ။ ယွၼ်ႉဝႃႈၼႆ UN ၼႆႉ မိူင်းလႂ်ၵေႃႈယဝ်ႉ ပေႃးမၼ်းပဵၼ်ၽွၼ်းလီတႃႇမိူင်းၸဝ်ႈၵဝ်ႇၼႆ ၵမ်ႈၼမ်ၼႆႉ ပိူၼ်ႈႁပ်ႉၼႃႇ။ မိူၼ်ၸိူင်ႉၼင်ႇ ဢမေႇရိၵႃႇၼႃႇ ၼႂ်းၸၢတ်ႈၸိုင်ႈလုမ်ႈၾႃႉၼႆႉ ပႃးမၼ်းမိူင်းၼိုင်ႈ။ ၵူၺ်းၵႃႈ ပေႃးမၼ်းလႆႈတုမ်ႉတိူဝ်ႉ ဢမေႇရိၵၢၼ်ႇ တေလႅပ်ႈမီးလွင်ႈလူႉသုမ်း လႅပ်ႈတေသေပဵပ်ႇၼၼ်ႉၵေႃႈ သုမ်းပုၼ်ႈၼႆ ဢမေႇရိၵၢၼ်ႇၼႆႉ တိုၼ်းဢမ်ႇဢဝ်ၸွမ်းၵမ်းလဵဝ်။ ဢိတ်ႇသရေးၵေႃႈ မိူၼ်ၼၼ်ၼႃႇ၊ ဢိတ်ႇသရေးၵေႃႈ ပဵၼ်ၵူၼ်းဢၼ်ၶဝ်ႈၼႂ်းၼၼ်ႉၵေႃႈ မၼ်းၵေႃႈဢမ်ႇဢဝ်ၸွမ်းၶႃႈၼႃႇ။ ဢိတ်ႇသရေးၼႆႉ ပေႃးဝႃႈ ၸိူင်ႉႁိုဝ်လႃႇၼႆ ပေႃးဝႃႈ လုမ်းတြႃး UN ၶဝ်တႅပ်းတတ်းမႃးၼႆ ပဵၼ်ၶွင်ပႃႇလႅတ်ႉသတၢႆး မၼ်းဢဝ်ၸွမ်း။ ယွၼ်ႉဝႃႈ ပေႃးဝႃႈမၼ်းသုမ်းပုၼ်ႈ မၼ်းဢဝ်ၼေႃႈ။ ဢၼ် UN ၶဝ်ၼႆႉ ၵမ်ႈၼမ်ၼႆႉ မၼ်းပဵၼ်မိူင်းဢၼ်ဢဵၼ်ႁႅင်းလဵၵ်ႉလႄႈ ၸႂ်ယႂ်ႇ UN မႃးၸွႆႈၼႆ ဢၼ်ၼၼ်ႉတေႁပ်ႉဢိူဝ်ႈ။ ၵူၺ်းၵႃႈ မိူင်းဢၼ်ဢဵၼ်ႁႅင်းယႂ်ႇၼႆႉ ၶဝ်ဢမ်ႇႁပ်ႉ။ မိူၼ်ၸိူင်ႉၼင်ႇၶႄႇၼေႃႈ ႁဝ်းယူႇလႄႈတႅၼ်းၶႃႈ ၶႄႇၼႆႉ ၽိလိပ်ႉပိၼ်း ဢဝ်ၵႂႃႇတၢင်ႇလၢတ်ႈတီႈ UN၊ UN တႅပ်းတတ်းမႃးယဝ်ႉဝႃႈ ၼႃႈၼမ်ႉပၢင်ႇလၢႆႇဢၼ်ၼႆႉ ပဵၼ်ၶွင်ၽိလိပ်ႉပိၼ်းၼႃႇ။ ၵူၺ်းၵႃႈ ၶႄႇသမ်ႉ ဢၢင်ႈၵမ်ႇမသိတ်ႉ ဢၢင်ႈဝႃႈပဵၼ်သုၼ်ႇၶွင်ၶဝ်၊ ၶႄႇဝႃႈ ႁဝ်းဢမ်ႇႁပ်ႉ ဢၼ် UN တႅပ်းတတ်းမႃးၼႆႉ။ ဢၼ်ၼႆႉ ထႆးၵေႃႈႁဵတ်းၼၼ်ၵူၺ်း။ ဢၼ် UN ဢၼ်ဝႃႈၼႆႉ မၼ်းတွၼ်ႈတႃႇၵူၼ်းမီးႁႅင်းလဵၵ်ႉၼႃႇ၊ တွၼ်ႈတႃႇၵူၼ်းမီးႁႅင်းလဵၵ်ႉ ႁႂ်ႈၵေႃႈ ၸႂ်ယႂ်ႇတၢင်ႇမိူင်းမႃး ၸႂ်ယႂ်ႇ UN မႃးၸွႆႈ။ ၵူၺ်းၵႃႈ မိူင်းတီႈမီးႁႅင်းယႂ်ႇၼၼ်ႉ မၼ်းတေဢမ်ႇပေႃးၸွမ်း ၶေႃႈတူၵ်းလူင်း UN ၼႃႇ၊ မၼ်းဢမ်ႇပေႃးၸွမ်း ၶေႃႈတႅပ်းတတ်း UN။ မိူၼ်ၸိူင်ႉၼင်ႇ ရတ်ႉသျႃးမႃးယိုတ်းမိူင်းယူႇၶရဵၼ်းၼႃႇ UN ၼႆႉ တႅပ်းတတ်းဝႃႈ ၽိတ်းပၵ်းပိူင်ဝူင်ႈၵၢင်ၸိုင်ႈမိူင်းၵမ်းလဵဝ်ဢႃႉၼႃႇ၊ ၸၢတ်ႈၸိုင်ႈလုမ်ႈၾႃႉၶဝ် တႅပ်းတတ်းၵမ်းလဵဝ်ဢႃႉ။ တႄႉတႄႉၼႃႇ ရတ်ႉသျႃးဢမ်ႇမီးသုၼ်ႇတေမႃးယိုတ်းမိူင်းယူႇၶရဵၼ်း၊ မိူဝ်ႈလဵဝ်ၼႆႉ မႃးယိုတ်းမိူင်းယူႇၶရဵၼ်းသေ ၵႃႈပေႃးယူႇၶရဵၼ်း ဢမ်ႇယွမ်းပၼ်မိူင်း ၶဝ်ၵေႃႈတေယိုတ်းလႆႈၼႃႇ။ ၵမ်းၼႆႉ ရတ်ႉသျႃးဝႃႈ မိူင်းဢၼ်ၼႆႉ ပေႃးဝႃႈ သူပၼ်ႁဝ်း 5 လၢတ်ႉၼေႃႈ၊ ပေႃးပၼ် 5 လၢတ်ႉ ႁႃႈမိူင်းၶႃႈၼေႃႈ၊ ႁႃႈမိူင်းယႂ်ႇယႂ်ႇၼၼ်ႉ ပေႃးပၼ်ႁဝ်းၼႆၵေႃႈ သိုၵ်းယူႇၶရဵၼ်းၵေႃႈ ထွႆဢွၵ်ႇဢေႃႈ။ ၵမ်းၼႆႉ ႁႂ်ႈမီးပၢင်လိူၵ်ႈတင်ႈ၊ ပေႃးဝႃႈ သူလိူၵ်ႈတူဝ်ယူႇၶရဵၼ်းၶဝ်လိူၵ်ႈတင်ႈၵေႃႈ ႁဝ်းတေဢမ်ႇတိုၵ်း ၼႂ်းၶၢဝ်းယၢမ်းလိူၵ်ႈတင်ႈၼၼ်ႉ ၼႆဝႃႈ ဢၼ်ဝႃႈၼႃႇ။ မၼ်းႁူႉဝႃႈ ပေႃးလိူၵ်ႈတင်ႈမႃးပုပ်ႉၼႆ မၼ်းတေဢဝ်ၵူၼ်းဢၼ်ပဵၼ်ၸႂ်မၼ်း တေမႃးသဵပ်ႇတႅၼ်းတီႈယူႇ ၸႄႇလႅၼ်ႇသၵီႇၼေႃႈ။ တႄႉဝႃႈ UN ၼႆႉ တႅပ်းတတ်းယူႇရတ်ႉသျႃးၼႆႉ လုၵ်ႉလၢမ်းမိူင်းပိူၼ်ႈတဵမ်တဵမ်ဢႃႉ၊ လုၵ်ႉလၢမ်းမိူင်းယူႇၶရဵၼ်းၼႃႇ။ ယွၼ်ႉပိူဝ်ႈ ယူႇၶရဵၼ်းပဵၼ်သမႃႇၸိၵ်ႉလုၵ်ႈၸုမ်းၶွင် ပဵၼ်လုၵ်ႈၸုမ်းၶွင်ၸၢတ်ႈၸိုင်ႈလုမ်ႈၾႃႉမိူင်းၼိုင်ႈၶႃႈလူး။ ၵမ်းၼႆႉ ရတ်ႉသျႃးၼႆႉ မႃးႁၢႆမိူင်းဢဝ်ၼႆႉ 5 လၢတ်ႉၼေႃႈ၊ 5 လၢတ်ႉၼႆႉ မၼ်းယႂ်ႇၼႃႇ၊ ပေႃးမႃးတႅၵ်ႈၵၼ်ၼႆ ၶႂ်ႈၵႂႃႇမိူင်းတႆးတင်းမိူင်းယူႇ ဢမ်ႇၵႃးယူႇၼေႃႈ၊ ဢမ်ႇၵႃးၵွၼ်ႇၶႃႈလူးၼေႃႈ၊ မၼ်းပဵၼ် 5 လၢတ်ႉဢဝ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ UN ၼႆႉ လႆႈဝႃႈ ရတ်ႉသျႃးသုမ်းဢႃႉ ရတ်ႉသျႃးၽိတ်းဢႃႉ ရတ်ႉသျႃးတေလႆႈသၢႆႈတႅၼ်းပၼ် ၸိူင်ႉၼၼ် ၸိူင်ႉၼၼ်။ ထၢမ်ဝႃႈ ဝၼ်းမိူဝ်ႈၼႆႉ ရတ်ႉသျႃးႁပ်ႉႁႃႉ ဢမ်ႇႁပ်ႉၶႃႈ။ ဢမေႇရိၵၢၼ်ႇၵေႃႈ မိူၼ်ၼၼ်ၼႃႇ၊ ဢၼ်လႂ်တီႈဢမေႇရိၵၢၼ်ႇၵႂႃႇႁဵတ်းပၢင်တိုၵ်းတေႃႇပိူၼ်ႈၼႆလႄႈ UN တႅပ်းတတ်းမႃးဝႃႈ ဢမေႇရိၵၢၼ်ႇၽိတ်းဢႃႉၼႆ ဢမေႇရိၵၢၼ်ႇၵေႃႈဢမ်ႇႁပ်ႉ။ ဢၼ်ၼႆႉ ၶႃႈယူႇၼႂ်းတႅင်းၶႃႈၼႃႇ။ ထႆးၵေႃႈ ဢမ်ႇႁပ်ႉ၊ ယွၼ်ႉပိူဝ်ႈထႆးဢမ်ႇႁပ်ႉ။ ၵမ်းၼႆႉ ၵမ်ႇပူးၶျႃးၼႆႉ လၢၵ်ႈၶိုၼ်ႈ ႁႂ်ႈၵႂႃႇၶိုၼ်ႈလုမ်းတြႃး UN တႄႉတႄႉၼႃႇ၊ ၵႂႃႇလၢတ်ႈပူၼ်ႉလႆႈ တီႈမၼ်းပဵၼ်ၽွၼ်းလီတႃႇၵမ်ႇပူးၶျႃးၼၼ်ႉၶႃႈၼေႃႈ၊ မၼ်းၵေႃႈတေၵႂႃႇတၢင်ႇတီႈလုမ်းတြႃး UN ႁႂ်ႈ UN ၼႆႉ တႅပ်းတတ်းမႃး။ ထႆးသမ်ႉဝႃႈ ဢမ်ႇလူဝ်ႇၵႂႃႇလၢၵ်ႈတၢင်ႇမိူင်းမႃး၊ ဢမ်ႇလူဝ်ႇၵႂႃႇမိူင်းထီႉသၢမ်မႃး၊ ပေႃးမီးၼမ်ႉၸႂ်ၶႂ်ႈၵတ်းယဵၼ်တေႃႇၵၼ်တႄႉတႄႉ ႁႃးသွင်မိူင်းဢုပ်ႇၵၼ်ၵူၺ်းၼႆ ထႆးဝႃႈၸိူင်ႉၼႆၶႃႈၼေႃႈ။ ႁဝ်းသွင်မိူင်းၼႆႉ ဢုပ်ႇၵၼ်ၵူၺ်း။ တီႈလႂ် ၽႅၼ်ႇလိၼ်ႁဝ်းသွင်ၵေႃႉ တီႈမၼ်းပဵၼ်တီႈၽိတ်းၽၢတ်ႈၵၼ်လႄႈ ဢမ်ႇမီးၶေႃႈတူၵ်းလူင်းၵၼ်လႆႈ၊ ႁဝ်းပဵၼ်ပိုၼ်ႉတီႈ တီႈဢၼ်ဢမ်ႇမီးသိုၵ်း ပိုၼ်ႉတီႈပွတ်ႇထႁၢၼ်ၼႆ ၶဝ်ႁွင်ႉၼေႃႈ။ ႁဝ်းတေဝႆႉပဵၼ်ပိုၼ်ႉတီႈ တီႈဢမ်ႇမီးသိုၵ်းၼႆႉ ထႆးဝႃႈ ထႆးတၢင်ႇယိုၼ်ယၼ်ၶဝ်ၸိူင်ႉၼႆ။ ၵမ်းၼႆႉ မၢၵ်ႇၸိူဝ်းၼႆႉ ႁဝ်းတေဢမ်ႇလႆႈႁၢင်ႈ ၼင်ႇႁိုဝ်ၵူၼ်းမိူင်းတင်းသွင်ၽၢႆႇ ပေႃးတေၵႂႃႇငၢႆႈမႃးလီ ၸၢင်ႈႁဵတ်းမႃးႁႃၵိၼ်ၼႂ်းပိုၼ်ႉတီႈ မၢၵ်ႇၸိူဝ်းၼႆႉ ႁဝ်းဢွၼ်ၵၼ်ၵူႈၼႃႇ။ ထႆးလႆႈယွၼ်းတူဝ်ၼႆႉ ၵမ်ႇပူးၶျႃး ၵူႈသဵင်ႈၵႃႈဝၢင်းသႂ်ႇတိၵ်းတိၵ်း မၢၵ်ႇၼႆႉ။ ဢဝ်ဝႃႈ ၵမ်ႇပူးၶျႃးၼႆႉ ပေႃးပိူၼ်ႈႁဵတ်းလဵၼ်ႈၼွၼ်ႇ ပေႃးႁဵတ်းလဵၼ်ႈၼွၼ်ႇႁႆႈၶႃႈၼေႃႈ၊ ပေႃးဢမ်ႇႁဵတ်းတင်းမၼ်း သမ်ႉၵႂႃႇႁႃယႃႉပိူၼ်ႈၼႃႇ။ ပေႃးပိူၼ်ႈႁဵတ်းတင်းမၼ်း သမ်ႉႁွင်ႉႁႆႈ ႁႃပေႃးယူႇဢႅၼ်ႇႁႂ်ႈၼႆ။ တႄႇဝႃႈၼႆႉ မၼ်းပဵၼ်ထႆးၵေႃႈ မၼ်းၵေႃႈၸႂ်လမ်ၼႃႇၶႃႈၼေႃႈ၊ ယဵၼ်လႆႈၼႃႇၶႃႈၼေႃႈ။ ၶဝ်မီးပၼ်ႁႃၵၼ်မႃးၼႆႉ ၶၢဝ်းတၢင်းလၢႆသိပ်းပီ မိူဝ်ႈၵွၼ်ႇၸႂ်ႈၼႆႉၼႃႇ။ တႄႇဝႃႈ ထႆးဝႃႈ ႁဝ်းပဵၼ်မိူင်းပီႈမိူင်းၼွင်ႉၵၼ်ၼႄႇၼေႃႈ၊ ႁဝ်းပဵၼ်မိူင်းပီႈမိူင်းၼွင်ႉၵၼ်ၼႄႇ၊ ႁဝ်းမႃးၶိတ်ႇလႅၼ်လိၼ်ႁဝ်းလီလီ၊ ဢၼ်လႂ်တီႈမၼ်းပဵၼ်ၶွင်သူ ႁႂ်ႈမၼ်းၸႅင်ႈလႅင်း၊ ဢၼ်လႂ်တီႈပဵၼ်ၶွင်ႁဝ်း ႁႂ်ႈမၼ်းၸႅင်ႈလႅင်း မၵ်းမၼ်ႈၵၼ်။ မိူဝ်ႈလဵဝ်ၼႆႉ သူၵေႃႈယိပ်း 1 တေႃႇ 200,000 ႁဝ်းယိပ်း 1 တေႃႇ 50,000 ၼႆႉ ပေႃးႁဝ်းဢဝ်ၼႆႉမႃးဝႃႈၼႆႉ ႁဵတ်းႁိုဝ်ၵေႃႈ မၼ်းယဝ်ႉလႆႈ ၼႆၼၼ်ႉၵၼ်ၼေႃႈ။ ၶွင်မၼ်းယိပ်း ႁၢင်ႈၽႅၼ်ႇလိၼ်ၼႆႉ ၵေႃႉဝႆႉဝႆႉၶႃႈလူး မိူၼ်ၵၼ်ၶႃႈလူး။ ဝႃႈယိပ်းမိူၼ်ၵၼ်ၼႆ ၵေႃႉၼိုင်ႈဢမ်ႇယိပ်းပၼ်ဢမေႇရိၵၢၼ်ႇ ၶဵၼ်တႅမ်ႈပၼ်လူး၊ ၵေႃႉၼိုင်ႈဢမ်ႇယိပ်းပၼ်ၾရင်ႇသဵတ်ႈ ၶဵၼ်တႅမ်ႈပၼ်ၼႃႇၼေႃႈ။ ပေႃးၼၼ်ၼႆ မိူၼ်ၵၼ် ပေႃးမိူၼ်ၵၼ်မႃးၵေႃႈ ပေႃးဝႃႈ ႁႂ်ႈဢုပ်ႇၵၼ်လီလီ ၵမ်ႇပူးၶျႃးသမ်ႉ ဢမ်ႇၶႂ်ႈဢုပ်ႇၼႃႇ။ ၵမ်းၼႆႉ ပေႃးဝႃႈတိုၵ်း ဢမ်ႇပေႉမႃး မၼ်းၵေႃႈႁႂ်ႈ ႁဝ်းလူဝ်ႇဢဝ် UN ၼႆႉမႃးတႅပ်းတတ်းဢႃႈ။ UN ၼႆႉ မၼ်းထၢမ်ဝႃႈ မၼ်းပဵၼ်ၵၢင်ႁႃႉၼႆ UN ၼႆႉ မၼ်းၵေႃႈဢမ်ႇပဵၼ်ၵၢင်။ ၵမ်ႈၼမ်ၼႆႉ မၼ်းၵေႃႈတေၶဝ်ႈၶၢင်ႈၽၢႆႇႁႅင်းလဵၵ်ႉလဵၵ်ႉ UN ၼႆႉၼႃႇ။ ပေႃးၽၢႆႇႁႅင်းယႂ်ႇ မၼ်းၵုမ်ႇ မၼ်းပေႃးဝႃႈႁိုဝ်တႄႉတႄႉ UN ၼႆႉၼႃႇ။ တႄႇဝႃႈ ပေႃးႁႅင်းလဵၵ်ႉၼႆ မၼ်းတေၶဝ်ႈၶၢင်ႈၽၢႆႇႁႅင်းလဵၵ်ႉ ႁႂ်ႈမၼ်းပၼ်တၢင်းမုင်ႈမွင်းၽၢႆႇႁႅင်းလဵၵ်ႉ ႁႂ်ႈႁတ်းၽိုၼ်ႉၽၢႆႇႁႅင်းယႂ်ႇ မၼ်းၶႂ်ႈၵႂႃႇလၢႆးၼၼ်ႉၼႆၼေႃႈ။ ဝႃႈ UN ၼႆႉ သူၸဝ်ႈၶႃႈတူၺ်းၶႃႈ တင်ႈတႄႇႁဝ်းၶႃႈႁၼ်ပၢင်တိုၵ်းမႃး မိူင်းတေႃႇမိူင်းၼႆႉ ပႆႇႁၼ် UN ႁဵတ်းသင်လႆႈသေမဵဝ်းၼႃႇ။ ၵူႈဝၼ်းၼႆႉ လိူဝ်သေဝႃႈ ပွႆႇၶၢဝ်ႇၶဝ်ၵေႃႈ UN ၼၼ်ႉၼႃႇ ပွႆႇၶၢဝ်ႇဝႆႉ ဢမ်ႇႁၼ်ႁဵတ်းသင်တႄႉတႄႉၼႃႇ။ မိူင်းယႂ်ႇၶဝ်မၢင်ၵၼ်ၼႆႉ မိူၼ်ၸိူင်ႉၼင်ႇ ဢိတ်ႇသရေး မၢင်ပႃႇလႅတ်ႉသတၢႆး UN ၼႆႉ ၸုၵ်းယူႇၽၢႆႇပႃႇလႅတ်ႉသတၢႆး ႁူဝ်ပၢၵ်ႇတဵမ်ၶႃႈလူးၼႃႇ ၸုၵ်းယူႇၽၢႆႇပႃႇလႅတ်ႉသတၢႆး ဢွၵ်ႇမႃးၺွပ်း ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးထႅင်ႈ။ ၵူႈဝၼ်းၼႆႉ ထၢမ်ဝႃႈ ဢိတ်ႇသရေး သုမ်းႁႃႉ ဢိတ်ႇသရေးထွႆႁႃႉ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ၺွပ်းႁႃႉၼႆ ဢမ်ႇႁဵတ်းလႆႈမဵဝ်းၶႃႈလူး မိူဝ်ႈလဵဝ်ၼႃႇ။ တႄႇဝႃႈ UN ၼႃႇ ၼႆႉ ႁဝ်းတေလႆႈပွင်ႇၸႂ်လီလီဝႃႈ ၵႂၢမ်းမၼ်းဝႃႈ UN ၼၼ်ႉ တႃႇတေၸႂ်ႉႁႅင်းသိုၵ်း UN လႆႈၼၼ်ႉၼႆႉ ပေႃးဢဝ်ၵႂၢမ်းတႆးဝႃႈ လႆႈလူဝ်ႇထွတ်ႇသတ်းပိၼ်ႇလႅၼ်ႈၼႆၶႃႈၼႃႇ ပေႃးၸႂ်ႉ UN ၼႆၶႃႈၼႃႇ။ ၵူၺ်းၵႃႈ ပေႃးဢဝ်ၵႂၢမ်းမၢႆၶွင် ဢၼ်ၵႂၢမ်းမၢႆၶွင်ၸၢတ်ႈၸိုင်ႈလုမ်ႈၾႃႉၶဝ် မၵ်းမၼ်ႈလႆႈၵေႃႈ UN ၼႆႉ တေလႆႈမီးယူႇႁႃႈမိူင်းၼႆႉ ႁႃႈမိူင်းၼႆႉ ပေႃးတေၸႂ်ႉ UN ႁဵတ်းၵၢၼ်ၼႆၶႃႈၼႃႇ တေၸႂ်ႉ UN ဢဝ်သိုၵ်း ၸႂ်ႉႁႅင်းသိုၵ်းၸၢတ်ႈၸိုင်ႈလုမ်ႈၾႃႉၼႃႇ သိုၵ်း UN ၼႆႉၼႆႉ တေလႆႈၶၢတ်ႇႁႃႈမိူင်းၼႆႉ ဢမ်ႇလႆႈ။ ၼႂ်းႁႃႈမိူင်းၼႆႉ တေလႆႈပိုတ်ႇၾႆးၶဵဝ်ဢၼ်လဵဝ်မူတ်းဢႃႉ တေဢမ်ႇလႆႈမီးၵေႃႉသၢၼ်ၶတ်းၼႃႇ။ ပေႃးဝႃႈ ႁဝ်းလူဝ်ႇမၢင်မိူင်းၼႆႉဢႃႈၼႆ ၶႄႇတေဢမ်ႇလႆႈသၢၼ်ၶတ်း ရတ်ႉသျႃးတေဢမ်ႇလႆႈသၢၼ်ၶတ်း ၶႄႇၵေႃႈတေလႆႈယုၵ်ႉမိုဝ်းပၼ် ရတ်ႉသျႃးတေလႆႈယုၵ်ႉမိုဝ်းပၼ် ၾရင်ႇသဵတ်ႈ ဢင်းၵိတ်ႉ ဢမေႇရိၵၢၼ်ႇ သၢမ်မိူင်းၼႆႉ တေယုၵ်ႉမိုဝ်းပၼ်။ ၵမ်းၼႆႉ တေႃႇႁႂ်ႈ ဢမေႇရိၵၢၼ်ႇ ဢင်းၵိတ်ႉ ၾရင်ႇသဵတ်ႈ ႁၼ်လီဝႃႈ တႃႇတေၸႂ်ႉႁႅင်းသိုၵ်းမၢင်မိူင်းၼႆႉၼႆ ၵေႃႈ ပေႃးၶႄႇဝႃႈဢမ်ႇႁၼ်လီ ဢမ်ႇႁဵတ်းလႆႈ။ တေႃႇႁႂ်ႈရတ်ႉသျႃးႁၼ်လီၵေႃႈယဝ်ႉ ပေႃးၶႄႇဢမ်ႇႁၼ်လီ ဢမ်ႇႁဵတ်းလႆႈ။ ၸႂ်ႉႁႅင်းသိုၵ်းယူႇၼၼ်ႉၶႃႈၼႃႇ။ ပေႃးရတ်ႉသျႃးၵေႃႈႁၼ်လီယဝ်ႉ ၶႄႇႁၼ်လီယဝ်ႉ ဢမေႇရိၵၢၼ်ႇႁၼ်လီ ဢင်းၵိတ်ႉႁၼ်လီယဝ်ႉ ၾရင်ႇသဵတ်ႈႁၼ်လီယဝ်ႉ ဢမေႇရိၵၢၼ်ႇႁၼ်လီယဝ်ႉၼႆ ပေႃးၶဝ်ၸိူဝ်းၼႆႉ ႁႃႈမိူင်းႁၼ်လီပုပ်ႉယဝ်ႉၼႆ မိူဝ်ႈၼၼ်ႉတႄႉ သိုၵ်းဢၼ်ဝႃႈတႄႉ ၵူႈမိူင်းမိူင်း မၼ်းၵေႃႈပွႆႇဝႆႉယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးၼႆႉၵေႃႈ ၼႂ်းသႁပရႃႉၸႃႇၸၢတ်ႈၼႆႉ ၼႂ်းသိုၵ်းၸၢတ်ႈၸုမ်းၼုမ်ႇၾႃႉၼႆႉ ၶဝ်သူင်ႇၵူၼ်းဢဝ်ၵႂႃႇယူႇဝႆႉယဝ်ႉဢႃႈၼႃႇ။ မိူၼ်ၸိူင်ႉ ၶႂ်ႈဝႃႈ ၵႂႃႇၵၼ်လၢႆလၢႆမိူင်းၵေႃႈ ႁဝ်းဝႃႈၼေႃႈ ဢွၼ်ၵၼ်ၵႂႃႇယူႇဝႆႉၼႆၼၼ်ႉၼေႃႈ။ သင်ဝႃႈ ၸႂ်ႉပၢင်တိုၵ်းမႃးၼႆ ၶဝ်ၸိူဝ်းၼႆႉ တေလႆႈသူင်ႇႁႅင်းသိုၵ်းၶဝ် ၶဝ်ႈၸွႆႈ ၵူႈမိူင်းမိူင်းဢႃႈၼေႃႈ။ ပေႃးဝႃႈ ၶဝ်ႁႃႈၵေႃႉၼႆ လႆႈၸႂ်ၵၼ်။ ၵမ်းၼႆႉ သမႃႇၸိၵ်ႈ တီႈမၼ်းပဵၼ်ထႃႇဝရၶႃႈၼေႃႈ မၼ်းတေမီး 20 မိူင်း မၼ်းတေမီး 20 မိူင်းဢႆႈ မၼ်းတေမီးႁႃႈမိူင်းဢႆႈ ၼၼ်ႉ ဢၼ်ၵုမ်းထိင်းလုမ်ႈၾႃႉၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းတေမီး 20 မိူင်းလႄႈ ႁႃႈမိူင်း။ ၼႂ်း 20 မိူင်းၼၼ်ႉတႄႉ ဢမ်ႇၸႂ်ႈသမႃႇၸိၵ်ႈထႃႇဝရ ဢမ်ႇၸႂ်ႈလုၵ်ႈၸုမ်းထႃႇဝရၼႃႇ တေလႆႈပီႈၼိုင်ႈၶဝ်ႈတိၵ်းတိၵ်း ပီႈၼိုင်ႈၶဝ်ႈတိၵ်းတိၵ်းၼႃႇ ဝႃႈပီၼႆႉမိူင်းၼႆႉၶဝ်ႈ ပီၼႆႉမိူင်းၼႆႉဢွၵ်ႇ ပီၼႆႉမိူင်းၼႆႉၶဝ်ႈၼႆ မၼ်းၵေႃႈ ႁႂ်ႈတဵမ်ဝႆႉ 20 မိူင်းတႃႇသေႇၼႃႇ။ ၵေႃႈ ၼႂ်း 20 မိူင်းၼၼ်ႉ တေဢမ်ႇၸႂ်ႈဝႃႈ ၼႂ်း 20 မိူင်းၼၼ်ႉ ယူႇတၢႆဝႆႉႁႂ်ႈၼႃႇ ဢမ်ႇၸႂ်ႈၼႃႇ။ ၼႂ်း 20 မိူင်းၼၼ်ႉ ၶဝ်တေလႆႈပီႈၼိုင်ႈၶဝ်ႈ မၢင်မိူင်းၼႆႉ မၼ်းၵေႃႈတေဢွၵ်ႇမႃး မၢင်မိူင်းတေၶဝ်ႈမႃး မၢင်မိူင်းတေဢွၵ်ႇၵႂႃႇၼႆ မၼ်းတေၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ဢမ်ႇၸႂ်ႈသမႃႇၸိၵ်ႈထႃႇဝရ ဢမ်ႇၸႂ်ႈလုၵ်ႈၸုမ်းထႃႇဝရ ဢမ်ႇၸႂ်ႈလုၵ်ႈၸုမ်းတေႃႇၸူဝ်ႈ။ ၵူၺ်းၵႃႈ လုၵ်ႈၸုမ်းတေႃႇၸူဝ်ႈၼႆႉ မီးၶဝ်ႁႃႈတူဝ်ၼႆၵေႃႈၼႃႇ မီးၶဝ်ႁႃႈတူဝ်ၼႆ ဢၼ်ႁဵတ်းႁႂ်ႈၵမ်ႇၽႃႇၼႆႉ တေလူႉတေလႅဝ်တေလီၵေႃႈယဝ်ႉ မီးၶဝ်ႁႃႈတူဝ်ၼႆၵေႃႈ ႁႃႈတူဝ်ၸိူင်ႉႁိုဝ်ၼႆ ၼၵႃးလႅင်ၼႆႉၼေႃႈ မီးၶၢဝ်ၼႆႉၼေႃႈ ဢမေႇရိၵၢၼ်ႇၼၼ်ႉ ပဵၼ်ၼူၵ်ႉႁုင်ႉၶဝ်ၼၼ်ႉၼႃႇ ႁဝ်းၶႃႈမႃးတူၺ်းၼၼ်ႉၼေႃႈ ၼႂ်းဝႃႈၾရင်ႇသဵတ်ႈလႄႈ ဢင်းၵိတ်ႉၼႆႉ မီးၶဝ်ႁႃႈတူဝ်ၼႆႉ ပေႃးၶဝ်ႁႃႈတူဝ်ၼႆႉ ဢမ်ႇဢွၵ်ႇသဵင်လဵဝ်ၵၼ်လႆႈၼႆ UN ၼၼ်ႉတႄႉ မၼ်းၵေႃႈလႆႈထွတ်ႇၶႅပ်းတီႈၼႆႈလႅၼ်ႈၵေႃႈ ဢမ်ႇႁဵတ်းသင်လႆႈၼေႃႈ ႁဝ်းၶႃႈၶႂ်ႈဝႃႈၵႂၢမ်းမၢႆၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းၼႆ ငဝ်းလၢႆးပၢင်တိုၵ်းမိူင်းထႆးလႄႈ ၵမ်ႇပူးၶျႃးၼႆႉတႄႉ မၼ်းလႆႈဝႃႈပဵၼ်ဢၼ်လီသူၼ်ၸႂ်တႄႉတႄႉဝႃႈၶႃႈၼေႃႈ။ မၼ်းပဵၼ်မိူင်းလဵၵ်ႉလႄႈမိူင်းယႂ်ႇမၢင်ၵၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ၵူႈၽၢႆႇၽၢႆႇၼႆႉ ၽႂ်ၵေႃႈမီးၽွၼ်းလီၽႂ်မၼ်းၶႃႈၼေႃႈ။ ဝႃႈ ပေႃးဝႃႈ ၵမ်ႇပူးၶျႃးလႄႈထႆးတိုၵ်းၵၼ်ၼႆၼႄႈၼွၼ်းၼေႃႈ မၢၵ်ႇၵွင်ႈထႆးၵေႃႈ လႆႈသဵင်ႈတင်းၼမ်ဢႃႈၼႃႇ၊ ၵမ်ႇပူးၶျႃးၵေႃႈ လႆႈသဵင်ႈတင်းၼမ်ဢႃႈ၊ ၵမ်ႇပူးၶျႃးၵေႃႈ လႆႈလႅၼ်ႈၵႂႃႇသိုဝ်ႉၶႄႇၼႃႇ၊ ထႆးၵေႃႈ လႆႈလႅၼ်ႈၵႂႃႇသိုဝ်ႉဢမေႇရိၵၢၼ်ႇ၊ မၢင်သုၼ်ႇၵေႃႈ သိုဝ်ႉတီႈၶႄႇၵေႃႈ ထႆးၼႆႉ မၼ်းလႆႈသိုဝ်ႉလၢႆတၢင်း၊ မၢင်ဢၼ်ၵေႃႈ သိုဝ်ႉတၢင်းရတ်ႉသျႃးၵေႃႈမီးၼေႃႈ။ ၵေႃႈဝႃႈ ပိူဝ်ႈၵမ်ႇပူးၶျႃးလႆႈ ၵမ်ႈၼမ်လႆႈၵေႃႈ လႆႈသိုဝ်ႉတီႈၶႄႇၶႃႈၼေႃႈ။ တႄႇဝႃႈ ၽွၼ်းလီၽွၼ်းပၢင်ႇ မၼ်းၵေႃႈ တူၵ်းတီႈၽႂ်လႃႇၼႆ ၶႄႇလႆႈၵႂႃႇဝႃႈ ၵိုတ်းတိုၵ်းတေႃႇၵၼ်ၼႃႇ ယႃႇပေႁႂ်ႈမီးလွင်ႈလူႉသုမ်း ယႃႇပေႁႂ်ႈသိုၵ်းတေႃႇၵၼ်ၼႆ။ ၸူႉၸႂ်လႄႈ မၼ်းၶႂ်ႈဝႃႈ မိူၼ်ၸိူင်ႉသူၼ်းၽႆးဝႃႈၼႆ မၢင်ဢႆႈ မိူဝ်ႈလႂ်မိူဝ်ႈၶိုၼ်း တေလူမ်ႉလူမ်ႉ မၼ်းၵေႃႈတေမႃးၸွႆႈ ၵေႃႈတေမႃးၵိုတ်းဢႃႈ မၼ်းၶႂ်ႈၵႂႃႇလၢႆးၼၼ်ႉၼႆၼႃႇ။ မိူဝ်ႈလဵဝ်ၼႆႉ တူဝ်ႇၼူဝ်ႉထရမ်ႉၵေႃႈလၢတ်ႈဝႃႈ ၵိုတ်းလႄႈ ၵိုတ်းလႄႈ၊ သီႇၸိၼ်ႈၽိင်ၵေႃႈလၢတ်ႈဝႃႈ ၵိုတ်းလႄႈ ၵိုတ်းလႄႈ၊ ၾရင်ႇသဵတ်ႈၵေႃႈလၢတ်ႈဝႃႈ ၵိုတ်းလႄႈ၊ ရတ်ႉသျႃးၵေႃႈလၢတ်ႈဝႃႈ ၵိုတ်းလႄႈ၊ ၸႂ်ႈၵိုတ်းမူတ်းယဝ်ႉၼႃႇ။ ၵူၺ်းၵႃႈ ထၢမ်ဝႃႈ ၽႂ်ထွမ်ႇလႃႇၼႆ ဢမ်ႇထွမ်ႇၼႃႇ ဢမ်ႇထွမ်ႇ။ ယွၼ်ႉပိူဝ်ႈၼႆ ပေႃးႁႂ်ႈပၢင်တိုၵ်းၼႆႉ ၵိုတ်းလႆႈၼႆ တေလႆႈယူႇၽၢႆႇတီႈၵမ်ႇပူးၶျႃး ၵေႃႈယွမ်းၵိုတ်းဢွၼ်တၢင်းၼႆ ထႆးဝႆႉ တင်ႈလၵ်းၼမ်းၶဝ်ဝႆႉၸိူင်ႉၼႆၼႃႇ တင်ႈဝႆႉၵႂၢမ်းမၢႆပၵ်း တင်ႈဝႆႉပဝ်ႉမၢႆသုင်သုတ်းၸိူင်ႉၼႆ။ ပေႃးၵမ်ႇပူးၶျႃး ၶႂ်ႈလႆႈလွင်ႈသၼ်တိၽၢပ်ႈတႄႉတႄႉၼေႃႈ လွင်ႈငမ်းယဵၼ်တႄႉတႄႉၼေႃႈ သၼ်တိၽၢပ်ႈၼႆႉ မၢႆထိုင်လွင်ႈငမ်းယဵၼ်ၼႃႇ။ ပေႃးၶႂ်ႈလႆႈလွင်ႈငမ်းယဵၼ်တႄႉတႄႉ သိုၵ်းၼၼ်ႉ ဢမ်ႇလူဝ်ႇထွႆ ဢမ်ႇလူဝ်ႇသူင်ႇမႃးယဝ်ႉ။ ၶိူင်ႈၸရူတ်ႇ BM လၢႆလမ်းၵွင်ႈၼၼ်ႉၵေႃႈ ဢမ်ႇလူဝ်ႇသူင်ႇမႃးယဝ်ႉ။ သူင်ႇၽူႈၼမ်းသူမႃး ႁႂ်ႈဢုပ်ႇၵၼ်။ ဢၼ်ၼႆႉၵေႃႈ ဢၼ်တီႈထႆးၶႂ်ႈလႆႈ။ ပေႃးဝႃႈ သူပ်းတေလၢတ်ႈဝႃႈ ၵိုတ်းတိုၵ်းဢႃႈ ၵိုတ်းတိုၵ်းဢႃႈ တိုၵ်ႉသူင်ႇသိုၵ်းမႃးတႄႉၵေႃႈ ထႆးၵေႃႈမၢင်ႉဝႆႉတႄႉၼႃႇ။ ၵိုတ်းတိုၵ်းၵၼ်ၼႃႇ တေႃႇႁႂ်ႈၵႂႃႇပူၵ်းၵူၼ်းမိူင်းၶဝ်ၼႆႉ ၼႄၵၢင်ၸႂ်လၢႆမိူင်းၵေႃႈယဝ်ႉၼႃႇ လၢႆပၢၵ်ႇလၢႆသႅၼ်ၵေႃႉ လၢႆမိုၼ်ႇလၢႆသဵင်ၵေႃႉၵေႃႈယဝ်ႉ။ ပေႃးဝႃႈ ၵမ်ႇပူးၶျႃးၼႆႉ ပႆႇသင်ႇသိုၵ်းမၼ်းထွႆလူင်းၼႆ ထႆးၼႆႉ တိုၼ်းတေဢမ်ႇၵိုတ်းလႆႈတီႈၼႆႈၼႆ။ ၵမ်းၼႆႉ သင်ၸိူဝ်ႉဝႃႈ မၼ်းလူႉႁူႉၶၢႆႉမႃး ၵူႈဝၼ်းၵူႈဝၼ်းယဝ်ႉၼႆ မိူဝ်ႈၼၼ်ႉတႄႉ ၶႄႇၵေႃႈႁၼ်ဝႃႈ မၼ်းတုမ်ႉတိူဝ်ႉၵၼ်ပၢႆးမၢင်မီးဢႃႈ၊ ဢမေႇရိၵၢၼ်ႇၵေႃႈႁၼ်ဝႃႈ မၼ်းတုမ်ႉတိူဝ်ႉဢႃႈၼႆတႄႉ မိူဝ်ႈၼၼ်ႉတႄႉ သွင်မိူင်းၼႆႉ ပေႃးဝႃႈၶႃလၢတ်ႈလႆႈတႄႉတႄႉၵေႃႈ ၶဝ်တေၸၢင်ႈၸႂ်ႉသိုၵ်း UN ဢေႃႈၼႃႇ။ ပေႃးဝႃႈလၢတ်ႈလႆႈတႄႉတႄႉတႄႉ မၼ်းတေလႆႈၸႂ်ႉႁႅင်းသိုၵ်း UN ၶဝ်ႈမႃးႁၢမ်ႈၼႃႇ။ မိူဝ်ႈလဵဝ်တႄႉ ၵမ်ႇပူးၶျႃးတႄႉ ယွၼ်းသိုၵ်း UN ၼႃႇ ၶဝ်လူင်းမၼ်းလႆႈၼႃႇ၊ ၵေႃႈယွၼ်းသေတႃႉၵေႃႈ ဢမ်ႇမီးၽႂ်မႃးၶႃႈလႄႈၼႃႇ။ သိုၵ်း UN ၼႆႉ တႃႇတေၸႂ်ႉသိုၵ်း UN မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ တေလႆႈဢဝ်ၶဝ်ႁႃႈမိူင်းၼႆႉ ႁၼ်လီၸွမ်းဢႃႈၼႃႇ။ ပေႃးၶဝ်ႁႃႈမိူင်းၼႆႉ ႁၼ်လီတႄႉ ၼႄႈၼွၼ်းၼေႃႈ တိုၵ်ႉလႆႈမႃးလႆႈၵမ်းလဵဝ် သိုၵ်း UN ၼၼ်ႉၶႃႈၼႃႇ။ ဝႃႈၶဝ်ႁႃႈမိူင်းၼႆႉ ႁၼ်လီၵေႃႈ ပွင်ႇဝႃႈ ၵႃႈၶႂ်ႈယွၼ်း မိူဝ်ႈလဵဝ်ၼႆႉ ၵမ်ႇပူးၶျႃးၼႆႉ ၵႂႃႇယွၼ်းလၢႆပွၵ်ႈလၢႆၵမ်း ဢဝ်ဝႃႈ ႁုၼ်းသဵၼ်ႇၼႆႉ ပေႃးၶႂ်ႈၸႂ်လမ် ၵႂႃႇယွၼ်း UN မႃးၸွႆႈၼႆၶႃႈၼႃႇ။ ဝႃႈ UN ၼႆႉ လပ်းႁူလပ်းတႃ မႃးတူၺ်းၼႆ ဝႃႈၼႃႇ။ ႁဵတ်းသင်လႄႈ ပိူၼ်ႈမႃးတူၺ်းလႃႇၼႆ ပိူၼ်ႈတူၺ်းဢႃႈ ၵူၺ်းၵႃႈဝႃႈ ဢၼ်ယူႇၽၢႆႇၽိတ်းၼၼ်ႉ မၼ်းပဵၼ်ႁုၼ်းသဵၼ်ႇ ယွၼ်ႉပိူဝ်ႈသင် မၼ်းပဵၼ်ၽူႈၼမ်းၵႅင်ႉၶေႃးသဵၼ်ႇတိူဝ်ႇ ယွၵ်ႇလႅၼ်ၵူၼ်းတင်းၵမ်ႇၽႃႇ ဢၼ်ၼႆႉ သၢၵ်ႈသေႇလၵ်းထၢၼ်မၼ်း ၸႅင်ႈလႅင်းလီၼႃႇ။ တီႈၼႆႈ ယွၼ်ႉပိူဝ်ႈၼႆ လွင်ႈၼိုင်ႈ UN ဢမ်ႇၸၢင်ႈၶဝ်ႈမႃးၶဝ်ႈၶၢင်ႈမၼ်းတႄႉတႄႉၼႃႇ။ ၵမ်းၼႆႉ ၶႄႇၵေႃႈ ဢမ်ႇၸၢင်ႈပၼ်ႁႅင်းမၼ်းတႄႉတႄႉ ယွၼ်ႉဝႃႈ မၼ်းပဵၼ်ဢူင်းပရၵွပ်ႇမၼ်း မၼ်းပဵၼ်ၽၢင်ႁၢင်ႈမၼ်း မၼ်းပဵၼ်တၢင်းယုမ်ႇယမ်တၢင်းၸႂ်ႁဝ်း မွၵ်ႈၵႃႈၼၼ်ႉၵူၺ်း။ ထၢမ်ဝႃႈ တေပဵၼ်ၼႂ်းပၢင်တိုၵ်းၵၼ်ၼႃႇတႄႉ ႁႂ်ႈႁဝ်းမၼ်ႈၸႂ်ဝႃႈ ၶိူင်ႈလၢၵ်ႈၼၢၵ်ႈႁဝ်းပဵင်းပိူၼ်ႈ ပေႃးမၼ်းမီးၶိူင်ႈမိၼ် ႁဝ်းလူဝ်ႇမီးဢၼ်ယိုဝ်းမၼ်းၼႃႇ။ ပေႃးဢမ်ႇမီးသင်ၵေႃႈ ပေႃးဝႃႈႁဝ်းဢမ်ႇမီးၶိူင်ႈမိၼ်ၼႆ ပိူၼ်ႈႁဝ်းလူဝ်ႇမီးဢၼ်ယိုဝ်းၼႃႇ။ ပေႃးႁဝ်းမီးဢၼ်ယိုဝ်းၼႆ ၶိူင်ႈမိၼ်မၼ်းၵေႃႈဢမ်ႇမိၼ်လႆႈၶႃႈလႄႈၼႃႇ။ ၵႃႈပၢၼ်မိူဝ်ႈလဵဝ်တႄႉ ပိူၼ်ႈလႆႈၸႂ်ႉထႅၵ်ႉၼူဝ်ႇလူဝ်ႇၵျီႇမႃးၶဵင်ႇၵၼ်ၼႆၼေႃႈ။ ၵႃႈပၢၼ်မိူဝ်ႈလဵဝ်ပဵၼ်ၵႃႈပၢၼ်တရူၼ်းၼေႃႈ။ မိူင်းတီႈဢမ်ႇမီးငိုၼ်းသိုဝ်ႉၶိူင်ႈမိၼ်ၵေႃႈ မၼ်းၵေႃႈတေမီးတရူၼ်းၼႆ မၼ်းၸင်ႇၵႂႃႇမႃးလႆႈၸႂ်ႉတရူၼ်းၼေႃႈ။ ၸႂ်ႉတရူၼ်းၼမ်ၼႆႉ မၼ်းပဵၼ်လႆႈၶိူင်ႈမိၼ်ၶႃႈလႄႈၼႃႇ။ တရူၼ်းၼႆႉ မၼ်းၸႂ်ႉၵႂႃႇႁဵတ်းႁၢႆႉၶိူင်ႈမိၼ်ၼႆၶႃႈလူး။ မၼ်းၵေႃႈမွၵ်ႈဢဝ်မၢၵ်ႇမႃးပွႆႇသႂ်ႇၵေႃႈယဝ်ႉၵႂႃႇ မၼ်းၸႂ်ႉသဵင်ၼမ်ၶႃႈလူးၼေႃႈ။ ၵူၺ်းၵႃႈ ၶိူင်ႈမိၼ်ၼႃႇ ပေႃးမၼ်းမၢင်ၼႆ တီႈၼႆႈ တီႈဝႆႉၶိူင်ႈၵွင်ႈလူင် ယူႇတီႈလႂ်ၼႆ သႅင်လေႇသိူဝ်ႇထွင်ႇလူင်းၵႂႃႇ တၢင်းထၢတ်ႈမႆႉပေႃႇၶိုၼ်ႈမႃးၼႆၵေႃႈ ယွပ်ႈလူင်းၵႂႃႇ မႅၼ်ႈဢဝ်လီလီၶႃႈၼႃႇ။ မၼ်းႁိုဝ်ပေႉၵၼ်လႆႈၶႃႈၼႃႇ။ ၵေႃႉၼႆႉ ၸႂ်ႉထႅၵ်ႉၼူဝ်ႇလူဝ်ႇၵျီႇမႃးမၢင်ဢဝ်ၼႃႇ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ပီႈၼွင်ႉမိူင်းၵမ်ႇပူးၶျႃးၶဝ်ၼႆႉ ႁဝ်းလီဢီးလူၵူၼ်းမိူင်းၶဝ်တႄႉတႄႉၼေႃႈ။ ၵေႃႈမိူၼ်တႆးႁဝ်းၵေႃႈ ႁဝ်းၵေႃႈလီဢီးလူၵူၼ်းမိူင်းတႆးႁဝ်းၵေႃႈ လႆႈၸႂ်ၼႆႉၼႃႇ။ တႄႇဝႃႈ ဢီးလူၵူၼ်းမိူင်းၶဝ်ၵေႃႈ ဢမ်ႇၸႂ်ႈၵေႃႈ လွၵ်းလၢႆးၵၢၼ်တေႃႇသူႈၶဝ်ၼႆႉၵေႃႈ ႁဝ်းၶႃႈၶႂ်ႈဝႃႈၼႆၼေႃႈ။ လွၵ်းလၢႆးၵၢၼ်တေႃႇသူႈၶဝ်ၼႆႉၼႆႉ သင်ၶဝ်မေႃဢဝ်တိုဝ်ႉတၢင်းၶၢဝ်းယၢမ်းလီတႄႉ ၶဝ်ဢမ်ႇလူဝ်ႇပေႉထႆးၶဝ်လူးၼႃႇ။ ၶဝ်လူဝ်ႇပေႉႁုၼ်းသဵၼ်ႇၵူၺ်း။ ပေႃးၶဝ်ပေႉႁုၼ်းသဵၼ်ႇလႆႈၼႆ ထႆးၵေႃႈဢမ်ႇတိုၵ်းၶဝ်ဢႃႈ။ ၶဝ်ပႆလႆႈၵႃႉလႆႈၶၢႆတေႃႇထႆးထႅင်ႈ လႆႈၽွၼ်းလီတင်းၼမ်ၵႂႃႇၼႃႇ။ ပေႃးႁုၼ်းသဵၼ်ႇတူၵ်းလူင်းၵႂႃႇၼႆ ၽူႈၼမ်းဝၢၼ်ႈမိူင်းဢမ်ႇယွင်ႇဢႃႇၼႃႇၼႆတႄႉ လႅၼ်လိၼ်တီႈမၼ်းပဵၼ်ၶေႃႈၽိတ်းၽၢတ်ႈၵၼ်ၼႆႉ မၼ်းဢမ်ႇၸႂ်ႈဝႃႈမီးၵမ်ႇပူးၶျႃးလႄႈထႆးၶႃႈလူး။ မၢၼ်ႈလႄႈထႆးၵေႃႈမီးၶႃႈၼႃႇ ၶေႃႈၽိတ်းၽၢတ်ႈၵၼ်တီႈလိၼ်ၼႃႇ။ မႃႇလေးသျႃးလႄႈထႆးၵေႃႈမီးၶႃႈၼႃႇ ၶဝ်ယင်းဢမ်ႇတိုၵ်းၵၼ်။ ၵေႃႈလႆႈမိူၼ်ၸိူင်ႉၼင်ႇ ၶႄႇၶဝ် ဢိၼ်းတီးယႃးၶဝ်ၵေႃႈမီးၶႃႈၼႃႇ ၶႄႇၶဝ် ရတ်ႉသျႃးၵေႃႈမီးၶႃႈၼႃႇ လႅၼ်လိၼ်ထပ်းသွၼ်ႉၵၼ်။ ယင်းၶဝ်ဢမ်ႇတိုၵ်းၵၼ်ၶႃႈလႃႇ ယွၼ်ႉဝႃႈပိူၼ်ႈဢဝ်ဢွၵ်းဢေႃပိင်ႇၺႃႇတေႃႇသူႈၵၼ်ၼႃႇ။ ဢၼ်ၼႆႉ ႁုၼ်းသဵၼ်ႇၼႆႉ ဢဝ်မႃးလဵၼ်ႈၵၢၼ်မိူင်းၼႃႇ။ ပေႃးဝႃႈႁဝ်းပိုတ်ႇပၢင်တိုၵ်းမႃး ၵူၼ်းမိူင်းၼႆႉ တေၶိုပ်ႈၶိူမ်ႈ တေမီးႁႅင်းၸႂ် တေၶႂ်ႈတေႃႇသူႈ တေၸင်းထႆး။ ၵူၼ်းမိူင်းၵမ်ႇပူးၶျႃး ငိူဝ်ႈၸွမ်းၼႃႇၶႃႈၼႆႉ ပိူၼ်ႈငိူဝ်ႈၸွမ်းၵေႃႈ တုၵ်ႉၶတေႃႇၸူဝ်ႈၸိူဝ်းပၢၼ်ၼေႃႈ။ တႄႇဝႃႈတႄႉတႄႉၼႆႉ ပီႈၼွင်ႉမိူင်းၵမ်ႇပူးၶျႃးၶဝ်ၼႆႉ ၶဝ်ၵေႃႈယူႇၼွၵ်ႈမိူင်းၵေႃႈမီးၼမ် ဝႃႈမီးၼမ်ႁႅင်းၼႆ ၶဝ်ဢမ်ႇလဵပ်ႈႁဵၼ်းၼႆ ႁဝ်းၶႃႈၶႂ်ႈ ႁဝ်းၶႃႈဝူၼ်ႉတႅၼ်းၶဝ်ၵေႃႈ ႁဝ်းဝႃႈၼေႃႈ ႁဝ်းလႃႈလီဝူၼ်ႉဢဝ်ဢိူဝ်ႈၶဝ်ၼႃႇ။ သင်မၼ်းပဵၼ် သင်ပဵၼ်ႁဝ်းၶႃႈၼေႃႈဝႃႈ သင်ပဵၼ်ႁဝ်းၶႃႈလႆႈမီးတိုဝ်ႉတၢင်းၶၢဝ်းယၢမ်းလီၸိူင်ႉၼႆ ပိူၼ်ႈမႃးမၢင်ႇပႆလူင်ပွင်ၸိုင်ႈႁဝ်းၼႆႉ ယႃႇပေၵႂႃႇသေလၢႆသင်ၸွမ်းမၼ်းသေဢိတ်းၼႃႇ လူဝ်ႇၸွႆႈပိူၼ်ႈမၢင်ႇထႅင်ႈၵွၼ်ႇၼႃႇ တႄႉတႄႉမၼ်းၸႂ်ႈၶႃႈၼႆႉ။ ပေႃးထၢင်ႇမၼ်းပဵၼ်ၽူႈၼမ်းလီၼႆ ယူႇမႃး 30-40 ပီၼႆႉ ၶိူင်ႈမိၼ်တိုၵ်းလမ်းဢမ်ႇမီး ႁႄႇလီႇၶွပ်ႉတႃႇၼႂ်းပၢင်တိုၵ်းဢမ်ႇမီးသေလမ်း သမ်ႉဝႃႈတေပေႉပိူၼ်ႈ တေၵႂႃႇပေႉၶႃႈ။ သိုၵ်းတၢႆယင်းပႆႇဢဝ်မိူဝ်းၶိုၼ်းႁိူၼ်း ပွႆႇတၢႆၸွမ်းႁူၺ်ႈၸွမ်းလွႆ ၼင်ႈတႃႉၼင်ႈတွႆႇ ၵႃႈလမ်ၵိၼ် ဢၼ်ၼႆႉ ၵူၼ်းမိူင်းသမ်ႉမႃးပၼ်ႁႅင်းမၼ်းထႅင်ႈ။ ပေႃးဝႃႈႁုၼ်းသဵၼ်ႇငိူဝ်ႈၼႆ ၵူၼ်းမိူင်းငိူဝ်ႈလႄႈႁုၼ်းသဵၼ်ႇထႅင်ႈ တီႈတႄႉႁုၼ်းသဵၼ်ႇၼႆႉ မၼ်းငိူဝ်ႈၶႃႈလႄႈၼႃႇ။ လုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် ၶႂ်ႈၵိၼ်သင်မီးမူတ်းၶႃႈလူးမၼ်း။ ပီႈၼွင်ႉၵူၼ်းမိူင်းၵမ်ႇပူးၶျႃး ၶဝ်မႃးယူႇမိူင်းထႆး ဝတ်းဝႆႉပိူၼ်ႈတေႃႇဝၼ်း မိူဝ်းယူႇမိူင်းၶဝ် မီးၵၢၼ်မီးငၢၼ်း တႄႉတႄႉၼႆႉ ၶဝ်လူဝ်ႇၶၢဝ်းယၢမ်းၼႆႉသေလႄႈ ဢွၼ်ၵၼ်မိူဝ်းၼမ်ၼမ်ဢႃႈၼႃႇ။ ယူႇၼႂ်းမိူင်းထႆးမီးလၢႆၵေႃႉ ဢွၼ်ၵၼ်မိူဝ်း မိူဝ်းလိုပ်ႈႁုၼ်းသဵၼ်ႇဢႃႈ။ ပေႃးၶဝ်လိုပ်ႈႁုၼ်းသဵၼ်ႇပုပ်ႉ မိူင်းၶဝ်ၶိုၼ်ႈယႂ်ႇ ၶၢဝ်းတၢင်း 10 ပီ မိူင်းၶဝ်ၶိုၼ်ႈယႂ်ႇလႄႈၵမ်းလဵဝ် ၶဝ်ဢမ်ႇလူဝ်ႇၵႂႃႇႁႂ်ႈလုၵ်ႈၼွင်ႉမိူင်းပိူၼ်ႈၵေႃႈလႆႈ တႄႉတႄႉမၼ်း။ မိူင်းမၢၼ်ႈတႄႉ တိုၵ်းၵၼ်တေႃႇၵမ်ႇၽႃႇ ပေႃးလူႉၵေႃႈ ဢမ်ႇၵတ်းယဵၼ်လႆႈယဝ်ႉၼႆ။ မႅၼ်ႈဢဝ်ၶႃႈ မိူင်းႁဝ်းၶႃႈၼႆႉ ဢမ်ႇမီးၽႂ်ႁတ်းၶဝ်ႈမႃးၸိမ်ၵၼ်လႄႈၼႃႇ ဢမ်ႇမီးၽႂ်ႁတ်းၶဝ်ႈမႃးမၢင်ႇၼႃႇ။ သင်ဝႃႈ လူင်ပွင်ၸိုင်ႈၵျႃႇပၢၼ်ႇ လူင်ပွင်ၸိုင်ႈသိုၵ်းမၢၼ်ႈမၢင်ႇၵၼ်ၼၼ်ႉလႄႈ ႁဝ်းဢွၼ်ၵၼ်ႁူမ်ႈမိုဝ်းၵျႃႇပၢၼ်ႇၼႆႉ ထူပ်းပႅတ်ႈသိုၵ်းမၢၼ်ႈၼႃႇ ႁဝ်းလႆႈမိူင်းၵတ်းယဵၼ်ဢႃႈ ၵမ်းလဵဝ်ၼႃႇ။ ယၢမ်းမိူင်းႁဝ်းၶႃႈၼႆႉ မၼ်းမီးၶႃႈလူး ဝႃႈဝတ်ႉၽႂ်တေၶဝ်ႈမႃးၼႆ ၶႄႇၼႆႉ ပိူၼ်ႈငႃႈဝႆႉတီႈလဵဝ် ၶႄႇတေဢမ်ႇပၼ်ၶဝ်ႈမႃးၶႃႈ မိူင်းၼႆႉၵေႃႈၼႃႇ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၵူၼ်းၼႂ်းမိူင်းၽွင်းၼႆႉ တၢင်ႇမိူင်းၼႆႉ မီးလွင်ႈၽိတ်းၽၢတ်ႈ တင်းသိုၵ်းမၢၼ်ႈၼႆႉတႄႉ မၼ်းတေပဵၼ်ဢူဝ်းၵၢတ်ႇႁဝ်းဢႃႈၼႃႇ မၼ်းတေပဵၼ်တိုဝ်ႉတၢင်းႁဝ်းဢႃႈ။ သိုၵ်းမၢၼ်ႈၼႆႉ ပေႃးၶႂ်ႈသိုၵ်းမၢၼ်ႈလႄႈ သိုၵ်းထႆးတိုၵ်းၵၼ်ၼၼ်ႉတႄႉ ယၢင်းဝႃႈသင်ဝႃႈၸိူင်ႉၼႆ ယႃႇပေႁဵတ်းႁူဝ်ႉပၼ်မိူင်းထႆးလႆႈလူး ႁႂ်ႈမၢၼ်ႈၵေႃႈယူႇလႆႈလူး မၢၼ်ႈၵမ်းလဵဝ်ဢႃႈၼႃႇ။ ၵူၺ်းၵႃႈဝႃႈ ယၢင်းၵေႃႈဢမ်ႇယွမ်းၶဝ်လႄႈၼေႃႈ ယၢင်းၵေႃႈသမ်ႉပဵၼ်ႁူဝ်ႉ ယၢင်းၵေႃႈ တႆးႁေ ယၢင်းႁေ မွၼ်းႁေ ယၢင်းလႅင်ႁေ ၼႆႉပဵၼ်ႁူဝ်ႉပၼ်မိူင်းထႆးၼႃႇ။ ၶဝ်ၸိူဝ်းၼႆႉ တႃႇတေမႃးတိုၵ်းတင်းမၢၼ်ႈၼႆႉ ဢမ်ႇၸၢင်ႈတိုၵ်းဢႃႈၼႃႇ ဢမ်ႇၸၢင်ႈတိုၵ်းဢႃႈ ယွၼ်ႉဝႃႈ ပေႃးတေမႃးထိုင်ထႆး တႆးမၢင်ထၢၼ်ႈတၢင်းဢႃႈ ဢွင်ႈယဵပ်ႇမႃးၼႂ်းၼႃႈတီႈတႆးၶဝ်လူးၼေႃႈ။ ပေႃးတေမႃးထိုင်ထႆး မႃးထိုင်ယၢင်းလႅင်တၢင်း ယၢင်းလႅင်ႁိူပ်ႇတၢင်းဢႃႈ ထႆးတေယူႇတၢင်းလၢႆပႆ ပေႃးဝႃႈမၢၵ်ႇလူင်ၶဝ်မႃးၼႆၵေႃႈ ယိုဝ်းၵွင်ႈလွၵ်ႇၵႂႃႇႁေ ၼႃႇ ပေႃးႁႅင်းသိုၵ်းမၢၼ်ႈၼႆႉ လႅပ်ႈလုၵ်ႉလၢမ်းမႃး လႅပ်ႈပေႉဢဝ်ၼႆၵေႃႈ သိုၵ်းထႆးၵေႃႈ ႁႅင်းသိုၵ်းငႃႈဝႆႉႁေ ႁဵတ်းၼင်ႇၼႆၼႃႇ။ ၶႄႇဝႆႉၼင်ႇၼႆ ၶဝ်လူးၵူႈဝၼ်းၼႃႇ ၵူဝ်းၵၢင်ႉၶဝ်မၢင်ႇၵၼ်ဝႃႈ ၶႅင်ၼႃႇဝႃႈၼႆ မၢၼ်ႈၼႆႉ လႅပ်ႈတေၽဵဝ်ႈၵူဝ်းၵၢင်ႉဢႃႈၼႆ ၶႄႇၵေႃႈ လၢၵ်ႈၶိူင်ႈၵွင်ႈလူင်မၼ်းမႃး ၵႃႈမၼ်းၼႆႉ ႁူဝ်ပၢၵ်ႇလမ်းမၼ်းၼႃႇၼႃႇ တၢင်ႇမၢၵ်ႇလူင် ၵူၼ်း 20-30 ၵေႃႉ ဝႅၵ်ႇဝႆႉပႄႉၼႃႇ မႃးႁၢင်ႈႁႅၼ်းဝႆႉၼေႃႈ။ ႁဵတ်းၼၼ်ၼႆ မၢၼ်ႈၵေႃႈ ၵူၺ်းၶိုၼ်းၵိုတ်းၵႂႃႇ ဝႃႈတႄႉဝႃႈ တႃႇပိူၼ်ႈတေဢဝ်ႁႅင်းသိုၵ်းၶဝ်ႈမႃးမၢင်ႇသိုၵ်းမၢၼ်ႈၼႂ်းမိူင်းႁဝ်းၼႆႉ ဢမ်ႇၸၢင်ႈမႃးမၢင်ႇ ယွၼ်ႉပိူဝ်ႈသင် ဢၼ်တိတ်းၸပ်းၶႄႇၵေႃႈ တႃႇၶႄႇလႄႈမၢၼ်ႈ တေမီးပၼ်ႁႃၵေႃႈ မၼ်းမီးဢႃႈ။ ယွၼ်ႉပိူဝ်ႈဝႃႈ ၶႄႇၼႆႉလဵင်ႉဝႆႉမၢၼ်ႈ မၢၼ်ႈသမ်ႉႁႃငိုၼ်းပၼ်ၶႄႇ။ ၵမ်းၼႆႉ ပေႃးမီးပၼ်ႁႃဢီးလွတ်းမႃးၼႆ ၵႂႃႇၺႃးၸၢဝ်းၶိူဝ်းၸွမ်းလႅၼ်လိၼ်ႁၢၼ်တၢင်း ဢမ်ႇတၼ်းထိုင်ၶႄႇ။ ႁဵတ်းၼႆ သင်ဝႃႈမိူင်းႁဝ်းၶႃႈတႄႉၼႆႉ ဢၼ်ပီႈၼွင်ႉၶဝ်ဝႃႈ မႃးမိူဝ်ႈၵႆႈၼၼ်ႉတႄႉ ၶႂ်ႈဝႃႈ မၢၼ်ႇမႅၼ်ႈၸိုဝ်ႈၸႂ်ႈဝႃႈၼႃႇ။ တေႃႇထိုင်ၵမ်ႇၽႃႇ ပၢင်တိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ၵေႃႈ ႁဝ်းတိုၵ်ႉမိူၼ်ၼႆၵူၺ်းဢႃႈ။ မၼ်းယဝ်ႉလႄႈ ၽႂ်ပေႉၽႂ်ၶႃႈၼႃႇ။ ၸၢဝ်းၶိူဝ်းၵေႃႈ တေပေႉသိုၵ်းမၢၼ်ႈၵေႃႈ သမ်ႉၽွမ်ႉၵၼ် တေၵဝ်သင်ပေႉ။ သိုၵ်းမၢၼ်ႈၵေႃႈ တေပေႉၸၢဝ်းၶိူဝ်းဝႃႈၼႆၵေႃႈ မၼ်းပေႉလႆႈ ႁဝ်းၵေႃႈတိုၵ်းၸုမ်းၼႆႉ ပိူဝ်ႈလူဝ်ႇမၢင်ထႅင်ႈၸုမ်းဢေႃႈ ၼႃႇ။ သင်ဝႃႈမၼ်းမၢင်လႅဝ်ဝႆႉ ၵမ်းၸုမ်း မၢင်လႅဝ်တႄႉ ႁဵတ်းၼႆတႄႉ သိုၵ်းမၢၼ်ႈၸၢင်ႈပေႉ။ သိုၵ်းမၢၼ်ႈဢမ်ႇႁဵတ်းၶႃႈလူး။ သိုၵ်းမၢၼ်ႈဢမ်ႇႁဵတ်း ပေႃးၸုမ်းၼႆႉ မၼ်းဢူၼ်ႈဢွၼ်ႇမႃးၼႆ ဢမ်ႇပၼ်လႅဝ် ဢုပ်ႇၵၼ်ၼႃႇႁဝ်း ၵိုတ်းတိုၵ်းပႅတ်ႈ ဢမ်ႇၵႂႃႇတိုၵ်းမႃး မႂ်းၵေႃႈဢမ်ႇတိုၵ်းၵဝ် မႂ်းဢမ်ႇပေႉၵေႃႈ မႂ်းထွႆ ၵဝ်တီႈၼႆႈ ၵဝ်တေယူႇ ၸၢဝ်းၶိူဝ်းၶိုၼ်းၵႂႃႇႁွမ်ႁႅင်း ၶိုၼ်းၵႂႃႇၵဵပ်းၵူၼ်းမိူင်းထႅင်ႈ ပၼ်တၢင်းလိူတ်ႇမႆႈၵူၼ်းမိူင်းထႅင်ႈ။